မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ တီႈမိူင်းၶႄႇ ႁူပ်ႉထူပ်းၺႃး ၽေးၾႆးမႆႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁၢဝ်ႈႁႅင်း ၼိူဝ်သဵၼ်ႈတၢင်း ၼၢၼ်ႇၽိင် တီႈၼႂ်းဝဵင်းသိူၼ်ႇၸိူၼ်ႉ ဝဵင်းလူင်ၵႂၢင်တုင်ႇ မိူင်းၶႄႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇၽွင်းၵၢင်ၶမ်ႈ ဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ဝႃႈၼႆၶႃႈ။ ဢိင်ၼိူဝ်ပိူင်ပဵၼ်ၾႆးမႆႈပွၵ်ႈၵမ်းၼႆႉသေၵေႃႈၼႆ ႁဵတ်းႁႂ်ႈၵႂၼ်းၾႆးၼႆႉၶႃႈ ပုင်ႈၶိုၼ်ႈၼိူဝ်တွင်ႉၾႃႉၸိူင်ႉၼႆ ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆၶႃႈ ႁူပ်ႉထူပ်းႁၼ်ယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်သေၵေႃႈ ဢွၼ်ၵၼ်ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်းလႄႈ ၸိူင်ႉၼႆ တင်းၼမ်တင်းလၢႆၼႆဢေႃႈ။ ယူႇတီႈၽူႈမီးပုၼ်ႈၽွၼ်း ၾၢႆႇပလိၵ်ႈသဵၼ်ႈတၢင်းသၢႆတၢင်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ၵႂႃႇၽွင်းႁူဝ်ၶမ်ႈ 4 မူင်းၶိုင်ႈလႄႈ ၸိူင်ႉၼႆ တီႈႁိမ်းႁွမ်း တၢင်းဢွၵ်ႇသဵၼ်ႈတၢင်း သႃႇႁိူဝ်ႇသီး ၼိူဝ်သဵၼ်ႈတၢင်းႁိပ်ႈၼႅတ်ႈ ၼၢၼ်ႇၽိင် ဝၢႆးလင်သေ ၵႃးသၢမ်လမ်းၼႆႉ ၽႃႇၺႃးၵၼ်ၶႃႈ။ သိုပ်ႇၼၼ်ႉၼႆႉၵေႃႈ ၵႃးလမ်းၼိုင်ႈၼႆႉၼႃႇၶႃႈၼႃႇ မီးပိူင်ပဵၼ်ၾႆးလုၵ်ႉမႆႈၸိူင်ႉၼႆဢႃႇ ယဝ်ႉၵေႃႈ လၢမ်းမႆႈၵႂႃႇတီႈၶူင်းသၢင်ႈႁူဝ်ႉ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ ဢမ်ႇမီးၵူၼ်းလႆႈႁပ်ႉလွင်ႈတၢင်းၸဵပ်း ဢမ်ႇၼၼ်ၵေႃႈ ၵူၼ်းတီႈဢၼ်ၶၢင်ႉၶမ်ဝႆႉယူႇတီႈၼႂ်းပိူင်ပဵၼ်ၼၼ်ႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ႈၶႄၾႆးသေၵေႃႈ ၵုမ်းၵမ်ၾႆးလႆႈၼႆၶႃႈ။ သဵၼ်ႈတၢင်းႁိပ်ႈၼႅတ်ႈ ဢမ်ႇၼၼ်ၵေႃႈ သဵၼ်ႈတၢင်းလူၼ်ႇဢၼ်ၼႆႉၼႆႉၼႃႇ မၼ်းပဵၼ်သဵၼ်ႈတၢင်းသၢႆယႂ်ႇလူင် ဢၼ်လမ်ႇလွင်ႈ ပိူဝ်ႈတႃႇၵၢႆႇၸူးပိုၼ်ႉတီႈ ၾၢႆႇဝၼ်းဢွၵ်ႇလႄႈ ၾၢႆႇဝၼ်းတူၵ်း ၶွင်ဝဵင်းသိူၼ်ႇၸိူၼ်ႉ ႁဵတ်းၸိူင်ႉၼႆဢေႃႈ။ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉၵေႃႈ မီးလူတ်ႉၵႃးၵႂႃႇၵႂႃႇမႃးမႃးၼႆႉ ၼမ်တႄႉတႄႉၶႃႈ။ ႁဵတ်းႁႂ်ႈဢၼ်ပိူင်ပဵၼ်ၾႆးမႆႈပွၵ်ႈၵမ်းၼႆႉၵေႃႈ တိူဝ်ႉၶိူၵ်ႈတေႃႇၵူၼ်းၵႂႃႇၵႂႃႇမႃးမႃးၼႆႉ တင်းၼမ်တင်းလၢႆဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ပႂ်ႉထွမ်ႇသေၵေႃႈ ဝူၼ်ႉၸွမ်းၶႃႈၼႃႇ။ တၢင်းၾၢႆႇၶႄႇလၢတ်ႈဝႃႈ ထႆးၼႆႉၼႆ ဢဝ်ပိူင်ၶႄႇလဵဝ်ၼႆႉ ပဵၼ်ပိူင်လူင်မၼ်း ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းတၢင်ၶႄႇ ဢၼ်မီးဝႆႉယူႇတီႈၼႂ်းမိူင်းထႆး လႆႈတႅမ်ႈတၢင်ႇၶေႃႈၵႂၢမ်းသေၵေႃႈ လၢတ်ႈဝႃႈ ၽူႈယႂ်ႇၵူၼ်းလူင်ထႆး လႆႈလၢတ်ႈတီႈသိုဝ်ႇၶၢဝ်ႇၶႄႇ ယိုၼ်ယၼ်ဝႃႈ ထႆးၼႆႉ ယိုတ်းမၼ်ႈဝႆႉပိူင်လူင် ပိူင်ၶႄႇလဵဝ် ပယွၵ်ႇၵေႃႈလၢတ်ႈဝႃႈ ၶႄႇလႄႈတင်းထႆႇဝၢၼ်ႇၼႆႉ တေႁူမ်ႈၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈ ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉၶႃႈ ယူႇတီႈႁူဝ်ပဝ်ႈၵေႃႇၵမ်ႇမၵၢၼ် ၾၢႆႇၼွၵ်ႈမိူင်းၶႃႈၼေႃႈ မိူင်းထႆးၼႆႉၶႃႈ ၵေႃႈလႆႈလၢတ်ႈတီႈသိုဝ်ႇၶၢဝ်ႇသိၼ်ႁူဝ်ဝႃႈ ၾၢႆႇထႆးၼၼ်ႉ ယိုတ်းမၼ်ႈၼႂ်းပိူင် ၶႄႇလဵဝ်မႃးယူႇတႃႇသေႇ။ ပေႃးယဝ်ႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ တင်းသွင်ၾၢႆႇၶႃႈၼေႃႈ ၶႄႇလႄႈတင်းထႆႇဝၢၼ်ႇၼၼ်ႉ တေပဵၼ်ဢၼ်လဵဝ်ၵၼ် ၼႂ်းဢၼႃႇၵၢတ်ႈၼႆႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တင်းသွင်ၾင်ႇၼႆႉၵေႃႈ တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈ ၼင်ႇတႄႉတႄႉဝႃႈဝႃႈယဝ်ႉ လႄႈ သင်ၸိူဝ်ႉၼင်ႇဝႃႈ တင်းသွင်ၾၢႆႇ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်မႃးယဝ်ႉ ပေႃးဝႃႈၼႆၸိုင်ၼႆၵေႃႈ တေမီးၽွၼ်းပၢင်ႈၽွၼ်းလီ တေႃႇသၢႆငၢႆငဝ်းလၢႆး ပၢႆးမၢၵ်ႈမီး ပၢႆးမၢၵ်ႈမီးၶွင်ၶႄႇ လႄႈ ပၢႆးမၢၵ်ႈမီးၶွင်လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလွင်ႈၶႄႇလႄႈတင်းထႆႇဝၢၼ်ႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းမႃးတူၺ်းလွင်ႈထႆႇဝၢၼ်ႇၼႆၵေႃႈ မႃးႁႅင်းဝႆႉယူႇၼင်ႇၵဝ်ႇၶႃႈၼေႃႈ။ တၢင်းၾၢႆႇၶႄႇတႄႉၵေႃႈ ၶဝ်ၵေႃႈသွၼ်ဝႃႈ ထႆႇဝၢၼ်ႇၼႆႉပဵၼ်ၼိုင်ႈၼႂ်းမိူင်းၶဝ် ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ထႆႇဝၢၼ်ႇတႄႉၵေႃႈ ၶႂ်ႈပဵၼ်မိူင်းႁင်းၵေႃႉလဵဝ်ၵူၺ်း ႁဵတ်းၼႆၼေႃႈ။ ပေႃးႁဝ်းမႃးတူၺ်းထႅင်ႈတွၼ်ႈၼိုင်ႈ မိူဝ်ႈလဵဝ်ႁဝ်းတေႁၼ်လႆႈဝႃႈ ၶႄႇၼႆႉၵေႃႈ မိူၼ်ၸိူင်ႉဝႃႈ ၶတ်းၸႂ် မိူၼ်ၼင်ႇဝႃႈ ႁႂ်ႈပိူၼ်ႈတင်းၼမ်ၶႃႈၼေႃႈ ဝႃႈယူႇဝႃႈ လၢတ်ႈဝႃႈ ပၼ်ႁႅင်းႁႂ်ႈမိူၼ်ၸိူင်ႉဝႃႈ ၶႄႇလႄႈတင်းထႆႇဝၼ်းၼႆႉ ပဵၼ်မႃးမိူင်းၼိုင်ႈၸိုင်ႈလဵဝ်ၵၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လွင်ႈၼႆႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ ဝႃႈမၼ်းတေပဵၼ်မႃးၸိူင်ႉႁိုဝ်ထႅင်ႈႁႂ်ႈၼႆ။ မၢင်ၸိူဝ်းၵေႃႈ ယင်းပၼ်တၢင်းႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ တေႁၼ်လႆႈဝႃႈ ၶႄႇၼႆႉ ၶဝ်ၵေႃႈၶတ်းၸႂ်ႁူၺ်း မိူၼ်ၸိူင်ႉဝႃႈ ႁႂ်ႈလၢႆလၢႆမိူင်းၼႆႉ မႃးယူႇၾၢႆႇၶဝ် ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ပဵၼ်ၼိူဝ်ႉလိူတ်ႈလဵဝ်ၵၼ်ၼႃႇ ပဵၼ်သၢႆၼိူဝ်ႉလိူတ်ႈလဵဝ်ၵၼ်ၼႃႇ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ပဵၼ်ပီႈၼွင်ႉၵၼ်ၼႃႇ ဝႃႈႁၢင်ႈဝႃႈႁဵတ်းၼႆ ၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵႂႃႇၵိၼ်ၼိူဝ်ႉၸီႇမူၵထႃႉသေၵေႃႈ ႁူပ်ႉထူပ်းၺႃးသဵင်ၼႆၶႃႈဝႃႈ။ ဢၼ်ၼႆႉၵေႃႈ ပဵၼ်မႃးၵၢမ်ႇလီၵူမ်ႈႁူႉယဝ်ႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မႄႈၵႃႉၵေႃႉၼိုင်ႈ ၼႂ်းၸႄႈတွၼ်ႈၵဵင်းမႂ်ႇၶႃႈ ၵႂႃႇၵိၼ်မူၵထႃႉ မူၸီႇ တီႈၼိုင်ႈၼၼ်ႉၼႃႇၼေႃႈ သေၵေႃႈ သမ်ႉလႆႈႁူပ်ႉထူပ်းၺႃးၶႆႇမုၵ်ႉ ယုမ်ႇယမ်ဝႃႈပဵၼ်ၶႆႇမုၵ်ႉမႄႈလူဝ်ႇ ဢၼ်မီးၵႃႈမီးၶၼ် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ တေဢဝ်ၼႄၽူႈၶူၼ်ႉၶႂႃႉ ၽူႈလူင်ႉလႅၼ်ႇၶဝ်ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၵူတ်ႇထတ်းယဝ်ႉႁဵဝ်ၵေႃႈ ပဵၼ်မုၵ်ႉ ပဵၼ်ၶႆႇမုၵ်ႉမႄႈလူဝ်ႇတႄႉ ပေႃးဝႃႈၼႆၸိုင်ၵေႃႈ ၽွမ်ႉတီႈတေၶၢႆၵမ်းလဵဝ်ၼႆၶႃႈ။ တွၼ်ႈတႃႇၶႆႇမုၵ်ႉမႄႈလူဝ်ႇ ဢၼ်ဝႃႈၼႆႉၼႆႉ ပဵၼ်ၼိုင်ႈၼႂ်းၶႆႇမုၵ်ႉတီႈဢၼ်ႁႃယၢပ်ႇလႄႈၵႃႈတီႈသုတ်း ၼႂ်းလုၵ်ႈလုမ်ႈၾႃႉ ႁဵတ်းၸိူင်ႉၼႆဢေႃႈ။ မၼ်းပဵၼ်ႁူးဢၼ်မီးၵႃႈၶၼ် ဢၼ်ပဵၼ်သၽႃႇဝ တီႈဢၼ်လုၵ်ႉမႃးတီႈတူဝ်သတ်း မိူၼ်ၸိူင်ႉၼင်ႇႁွႆလႄႈၸိူင်ႉၼႆၶႃႈ။ ဢၼ်လၢၵ်ႇလၢႆးလိူဝ်သေၶႆႇမုၵ်ႉတၢင်ႇသႅၼ်းတႄႉၵေႃႈၼႆႉ မၼ်းပဵၼ်ယွၼ်ႉၵွပ်ႈဝႃႈ မၼ်းၸၢင်ႈပေႃႇသီႇမီးမႃးလူၺ်ႈလၢႆးသၽႃႇဝၵူၺ်း မၼ်းဢမ်ႇပႆႇၸၢင်ႈလဵင်ႉႁဵဝ်ၵေႃႈ ႁႂ်ႈမၼ်းၵိူတ်ႇဢွၵ်ႇမႃးလႆႈၶႆႇမုၵ်ႉဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇဝႆႉတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၼႃႇ။ ၵႂႃႇၵိၼ်ၼိူဝ်ႉၸီႇမူၵထႃႉ ၵႂႃႇၵိၼ်ႁွႆႁေၵေႃႈ ၺႃးသဵင်ႁဵတ်းၼႆၶႃႈဝႃႈၼႆ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ႁဝ်းလူဝ်ႇပႂ်ႉတူၺ်းထႅင်ႈဝႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ် တေထတ်းဢွၵ်ႇမႃးဝႃႈ ၸိူင်ႉႁိုဝ်ႁဵတ်းၼႆၼေႃႈ။ သႅင်ႇလၢၼ်ႉမူၵထႃႉ ၼိူဝ်ႉၸီႇမိူင်းႁဝ်းၵေႃႈ ယူႇၶႄႇလႅပ်ႈတေမီးယူႇၼင်ႇၵဝ်ႇၶႃႈယဝ်ႉၼေႃႈ။ မီးသႅင်တီႈၼႂ်းႁွႆဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ မိူင်းႁဝ်းၵေႃႈ ပဵၼ်မိူင်းတီႈဢၼ်ဢွၵ်ႇၵႅဝ်ႈသႅင်ငိုၼ်းၶမ်းဝႆႉၸိူင်ႉၼႆ ၼမ်ဝႆႉယူႇၼင်ႇၵဝ်ႇႁဵတ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ ထွမ်ႇၵႂႃႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈ မၼ်းဢမ်ႇပေႃးတႅၵ်ႇလႅင်းၶႃႈၼႆ ၸိူင်ႉၼႆ တွင်ႈထၢမ်မႃးလႆႈၶႃႈၼႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။